ၵူၺ်းၼႃႇၶႃႈၼေႃႈ။ ယၢမ်ႈႁဵတ်းၵၢၼ်ႁႆႈ ၵၢၼ်ၼႃး ၵၢၼ်သူၼ် မီးၽႂ်ယၢမ်ႈၽုၵ်ႇၶဝ်ႈၵၢပ်ႇၽွင်ႈၶႃႈ။ ဢမ်ႇယၢမ်ႈၽုၵ်ႇၶဝ်ႈၵၢပ်ႇ ယၢမ်ႈၽုၵ်ႇၶဝ်ႈၶႄႇၼႆ ၸွင်ႇမီးၶႃႈ။ ဢေႃႈ ဢူဝ်ႇၶေႇ ၸၢမ်းတူၺ်း ၸၢမ်းတူၺ်းၼႃႇၶႃႈၼေႃႈ။ ၸႂ်ႈတႄႉ ႁဝ်းၼႆႉ ၽုၵ်ႇၶဝ်ႈၶႄႇလူင်ၼႃႇၶႃႈၼေႃႈ။ ၼႆႉၵေႃႈ တေလႆႈဝႃႈ ပဵၼ်ၵၢၼ်ငၢၼ်း တင်ႈတႄႇမိူဝ်ႈပူႇႁဝ်း ၼၢႆးႁဝ်း ပေႃႈၶဝ် မႄႈၶဝ် ႁဵတ်းမႃးၶႃႈ ၵေႃႈပဵၼ်ၵူၼ်းလီ ယႂ်ႇမႃးတီႈၼႂ်းၼႃႈႁိူၼ်း ၸိူင်ႉၼင်ႇၼႆလႄႈ ပဵၼ်ၵူၼ်းလီ ႁဵတ်းၵၢၼ်ႁႆႈၵၢၼ်ၼႃး ၵၢၼ်သူၼ်မႃး တေႃႇပေႃးယႂ်ႇမိူၼ်ၵၼ်ၶႃႈ တေႃႇပေႃးလႆႈၶိုၼ်ႈႁဵၼ်းၶိုၼ်ႈၵျွင်းၼႃႇၶႃႈၼေႃႈ။ ဝၢႆးႁႄ ၶိုၼ်ႈႁဵၼ်းၶိုၼ်ႈၵျွင်း တေႃႇပေႃးယဝ်ႉပွႆႉၶႃႈၼေႃႈ တေႃႇပေႃးထိုင်လႆႈပွႆႉမႃး ၼႆၵေႃႈ မီးပဝ်ႉမၢႆယိူင်းဢၢၼ်းမိူၼ်ၵၼ်ၼႃႇၶႃႈၼေႃႈ။ ၵူႈၵေႃႉ တင်ႈတႄႇမိူဝ်ႈၵေႃႉလဵၵ်ႉ တေႃႇထိုင်ယႂ်ႇမႃး ဢႃႇယုၶႃႈၼႆႉ ၸင်ႇယၢမ်ႈတင်ႈပဝ်ႉမၢႆယိူင်းဢၢၼ်း တီႈၼႂ်းၸႂ် ႁိုဝ် တီႈၼႂ်းပၢႆးဝူၼ်ႉ ၶွင်တူဝ်ၸဝ်ႈၵဝ်ႇၶႃႈႁိုဝ်။ ယၢမ်ႈၶႃႈၼေႃႈ။ ၶႃႈယုမ်ႇယမ်ဝႃႈ ၵူႈၵေႃႉတိုၼ်းမီးၵမ်းသိုဝ်ႈၶႃႈ။ ၵူၺ်းဢဝ်ဝၼ်းမိူဝ်ႈၼႆႉ တီႈဢၼ်ၶႃႈတေမႃးလၢတ်ႈၼႄၵႂႃႇပၼ်ၼႂ်းၼႆႉ မွၵ်ႇလၢတ်ႈၵႂႃႇပၼ်ပီႈၼွင်ႉၶဝ် ၵူႈၵေႃႉၼႂ်းၼႆႉၼႆႉ တေပဵၼ်လွင်ႈတၢင်းတီႈဝႃႈ လွင်ႈယိူင်းဢၢၼ်း ပဝ်ႉမၢႆၶွင်ႁဝ်းမီးဝႆႉယဝ်ႉ။ ယဝ်ႉ တွၼ်ႈတႃႇႁဝ်းၶႃႈတေထိုင်ပဝ်ႉမၢႆယိူင်းဢၢၼ်းႁဝ်းၶႃႈၼႂ်းၼႆႉၼႆႉ မၼ်းလူဝ်ႇတင်းလွၵ်းလၢႆး ပၢႆးဝူၼ်ႉ ပၢႆးၸႂ် ၵူႈၸိူဝ်ႉၵူႈမဵဝ်းၼႃႇၶႃႈၼေႃႈ။ လၢႆလၢႆၸိူဝ်ႉ လၢႆလၢႆလွင်ႈ ၵူၺ်းမၢင်လွင်ႈ သင်ၸိူဝ်ႉဝႃႈ ႁဝ်းၶႃႈဢမ်ႇႁူႉ ဢမ်ႇပွင်ႇၸႂ် မီးပဝ်ႉမၢႆယိူင်းဢၢၼ်းၵေႃႈ မီးလၢႆလၢႆၵူၺ်း ဢမ်ႇၸၢင်ႈႁဵတ်းၸိူင်ႉႁိုဝ်ႁဵတ်းၼႃႇၶႃႈၼေႃႈ။ ယွၼ်ႉပိူဝ်ႈၸိူင်ႉၼင်ႇၼၼ်လႄႈ ၼႂ်းဝၼ်းမိူဝ်ႈၼႆႉ သင်ၸိူဝ်ႉဝႃႈ ႁဝ်းလႆႈႁဵၼ်းႁူႉတႄႉတႄႉ ႁဝ်းဢဝ်ပိင်ႇၺႃႇ တီႈဢၼ်ႁဝ်းၶႃႈမႃးၶိုၼ်ႈပၢင်သွၼ် ပၢင်သပ်းလႅင်း ႁိုဝ် ပၢင်သွၼ်တူဝ်ထူပ်း ပၢင်သွၼ်ၶႅမ်ႉပွႆး ၸိူင်ႉၼင်ႇၼႆယဝ်ႉ မိူဝ်ႈၸႂ်ႉတိုဝ်းၼႆႉ ႁဝ်းတေၵိူတ်ႇၽွၼ်းလႆႈတႄႉယူႇႁႃႉ။ မၢင်ၵေႃႉတေၵႂၢင်ၸႂ် မၢင်ၵေႃႉတေဝႃႈ ႁိူၺ်း တေပဵၼ်လႆႈတႄႉယူႇႁႃႉ ယုမ်ႇၶိုင်ႈ ဢမ်ႇယုမ်ႇၶိုင်ႈ ၵေႃႈတေၸၢင်ႈမီး။ မီးၽႂ်ၽွင်ႈၶႃႈ တေဝႃႈယုမ်ႇၶိုင်ႈ ဢမ်ႇယုမ်ႇၶိုင်ႈ ယွၼ်းတူၺ်းမိုဝ်းဢိတ်းၶႃႈ။ ဢေႃႈ မီးၶႃႈၼေႃႈ။ မီးၽႂ်ၽွင်ႈဝႃႈ တေယုမ်ႇယမ် 100% ပေႃးၶႃႈႁဵတ်းတႄႉ ၶႃႈတိုၼ်းလႆႈၼႄႉၼွၼ်းၼႆ ယုၵ်ႉမိုဝ်းသုင်သုင်ၶႃႈ။ ဢူဝ်းႁူဝ်း ယွၼ်းသဵင်တူပ်းမိုဝ်းလင်လင် တၢင်းၼႃႈ ၵူႈၵေႃႉၼႆၶႃႈ။ ဝၢႆးလိူဝ်သေၶႃႈ လႆႈပွႆးယဝ်ႉၼႃႇၶႃႈၼေႃႈ။ သလၢႆးႁဝ်းၶႃႈတႄႉ ဢမ်ႇပေႃးၵႂႃႇလီၶႃႈၼေႃႈ။ ဢူဝ်ႇၶေႇ ဝၢႆးႁႂ်ႈၶႃႈလႆႈပွႆးယဝ်ႉၼႆၼႆႉ ၶႃႈၵေႃႈမီးၵၢၼ်တီႈတင်ႈပဝ်ႉမၢႆဝႃႈ ၶႃႈၶႂ်ႈမီးၵၢၼ်သုၼ်ႇတူဝ်ၶႃႈၼေႃႈ။ တွၼ်ႈတႃႇတေမီးၵၢၼ်သုၼ်ႇတူဝ်ၼႆၼႆႉ ၶႃႈဝူၼ်ႉဝႃႈ လူၺ်ႈတီႈၶႃႈလႆႈပွႆး ၶႃႈပဵၼ်ၵူၼ်းတီႈသူၼ်ၸႂ်ၼႃႇ လႆႈသွၼ်ပိင်ႇၺႃႇ သွၼ်လိၵ်ႈ သွၼ်ၵျွင်းၸိူဝ်းၼႆႉ ၶႃႈၵႂႃႇႁဵတ်းတူဝ်ထူပ်းၵၢၼ်ပဵၼ်ၵျွင်းသြႃႇမႃႉ တီႈတႃႈၶီႈလဵၵ်းၼႃႇၶႃႈၼေႃႈ တီႈၵျွင်းသုၼ်ႇတူဝ် ၵျွင်းသၼ်းမုၼ်းလၢႆးၼႆႉၶႃႈၼေႃႈ ၵျွင်းဢင်းၵိတ်ႉ 2 ပီ ၶႃႈလႆႈပိင်ႇၺႃႇမႃးယဝ်ႉၼႆ ၶႃႈဝႃႈ ၶႃႈၶႂ်ႈၶိုၼ်းမႃးပူၵ်းပွင်တီႈဝၢၼ်ႈႁဝ်းၶႃႈၼေႃႈ ၶႂ်ႈမႃးပူၵ်းပွင်တီႈမိူင်းႁဝ်း ၶႂ်ႈမႃးသွၼ်ပိင်ႇၺႃႇပၼ်လုၵ်ႈဢွၼ်ႇတီႈၼႂ်းဝၢၼ်ႈ ဢမ်ႇဝႃႈတေပဵၼ်ပၢႆးႁူႉပၢႆးၸႂ် တူဝ်ထူပ်း ႁိုဝ်လွင်ႈယူႇသၢင်ႈၵိၼ်သဝ်းၸွမ်းၵူၼ်းၶႃႈၼေႃႈ ၵၢပ်ႈပၢၼ်တေႃႈလဵဝ်ၼႆႉၼႆႉၼႆႉ ၵူႈၸိူဝ်ႉၵူႈလွင်ႈ တီႈဢၼ်တေမႃးႁဵတ်းႁၢႆႉတေႃႇၼေႃႇတႅၼ်းၶိူဝ်းၼႆႉ မီးတင်းၼမ်တင်းလၢႆ ဢမ်ႇဝႃႈတေပဵၼ်ပၢႆးႁူႉဢမ်ႇတဵမ်ထူၼ်ႈႁႃႉ ဢမ်ႇၼၼ်ၵေႃႈ ယႃႈမဝ်းၵမ်ႁႃႉ ၸိူဝ်းၼႆႉ တေလႆႈဝႃႈယွင်ႈယႂ်ႇတႄႉတႄႉ ၵူၺ်းၵႃႈဝႃႈ မိူၼ်ၸိူင်ႉၼင်ႇ ဝႃႈၼၼ်ၼေႃႈၶႃႈဝႃႈ ႁဝ်းၶႃႈမီးပဝ်ႉမၢႆယိူင်းဢၢၼ်းတၢၼ်ႇႁိုဝ်ၵေႃႈယဝ်ႉၶႃႈ ပေႃးဝႃႈတၢင်းလင် ၶိူင်ႈမႆႉၶိူင်ႈမိုဝ်း ဢမ်ႇၸဵမ်ၸုင်ႇၼႆ ၸၢင်ႈၸၢင်ႈႁဵတ်းၶႃႈ။ လၢတ်ႈၵႂႃႇၵေႃႈ မိူၼ်လၢတ်ႈလၢႆလၢႆ မိူၼ်ၸိူင်ႉၼွင်ႉၼူၼ်းၶမ်းဝႃႈမိူဝ်ႈၵႆႈ ႁၵ်ႉတႆးၵေႃႈ လၢတ်ႈဢဝ်သူပ်းလၢႆလၢႆၵူၺ်း မၼ်းၵေႃႈဢမ်ႇလႆႈ ၸွင်ႇၸႂ်ႈဢမ်ႇၸႂ်ႈၶႃႈ။ ၼၼ်ႉဢေႃႈၶႃႈ ၶႃႈၵေႃႈဝၢႆးလိူဝ်သေပဵၼ်ၸိူင်ႉၼင်ႇၼၼ်ယဝ်ႉ လၢတ်ႈတၢၼ်ႇႁိုဝ် မီးပဝ်ႉမၢႆယိူင်းဢၢၼ်းတၢၼ်ႇႁိုဝ်ၵေႃႈယဝ်ႉ ဢမ်ႇမီးငိုၼ်း ဢမ်ႇမီးတိုၼ်းလၢင်း ဢမ်ႇမီးၶိူင်ႈမႆႉၶိူင်ႈမိုဝ်းလႄႈ ၵူႈၸိူဝ်ႉၵူႈလွင်ႈ ဢမ်ႇမိူၼ်ၼင်ႇၸႂ်ၶႃႈ။ လိူဝ်သေၼႆႉ ၵႃႈၼႃႈႁိူၼ်းၵေႃႈ ဢမ်ႇတဵမ်ထူၼ်ႈလႄႈ ပဵၼ်ၵူၼ်းၵေႃႉၼိုင်ႈ တီႈတႅပ်းတတ်းသဵၼ်ႈၸႂ် မႃးမိူင်းထႆး မႃးႁဵတ်းၵၢၼ် လၢႆးလိူၼ်လၢႆးဝၼ်းၶႃႈ။ တီႈၼႆႈၼႆႉ ၸင်ႇမီးၵူၼ်းတီႈယၢမ်ႈႁဵတ်းၵၢၼ် လၢႆးလိူၼ်လၢႆးဝၼ်းၶႃႈႁိုဝ်။ ဢူဝ်ႈ ၸၢတ်ႈပၢၼ်မိူၼ်ၵၼ်လၢႆလၢႆၵေႃႉ တႄႉတႄႉဝႃႈၶႃႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈၼႆ မႃးႁဵတ်းၵၢၼ် လၢႆးလိူၼ်လၢႆးဝၼ်း မိူင်းပိူၼ်ႈၼႆႉ ၸင်ႇတင်ႈပဝ်ႉမၢႆဝႆႉဝႃႈ တိုၼ်းတေဢၢၼ်းႁဵတ်းၵၢၼ် လၢႆးလိူၼ်လၢႆးဝၼ်း တေႃႇၸူဝ်ႈၼႆ ၸင်ႇမီးၶႃႈႁိုဝ်။ တင်ႈဝႆႉလၢႆပီၵၼ်ၽွင်ႈၶႃႈ ဝႃႈတေဢၢၼ်းမီးၸၢတ်ႈပၢၼ်တီႈလီလိူဝ်သေၼႆႉလႄႈ ဢမ်ႇလူဝ်ႇႁဵတ်းၵၢၼ်ပိူၼ်ႈၼႆ တင်ႈဝႆႉလၢႆပီၶႃႈ။ 3 ပီမိူၼ်ၵၼ်ၶႃႈ။ မီးလၢႆလၢႆၵေႃႉ တင်ႈၼမ်ႁႂ်ႈၼၼ်ႉ မီးယူႇၶႃႈႁႃႉ။ မီးၶႃႈၼေႃႈ။ ဢူဝ်းႁူဝ်း 3 ပီလူင်းတႂ်ႈ 5 ပီ ဢေႃႈ ဢူဝ်ႇၶေႇ 5 ပီ ၸိူင်ႉၼႆၵေႃႈ တေမီးၶႃႈၼေႃႈ။ ၶႃႈပဵၼ်ၵူၼ်းၵေႃႉၼိုင်ႈၶႃႈ တီႈတင်ႈပဝ်ႉမၢႆ 3 ပီၼႃႇၶႃႈၼေႃႈ။ ပီထီႉ 1 တွၼ်ႈတႃႇတေပႄႇၼီႈပႄႇၶွၼ်ႇ၊ ပီထီႉ 2 တွၼ်ႈတႃႇတေႁဵတ်းႁိူၼ်းပၼ်ဢူႈမႄႈ၊ ပီထီႉ 3 တႄႉ ၵဵပ်းႁွမ်ငိုၼ်း ႁႄႉၵေႃႈ ႁႂ်ႈလႆႈႁဵတ်းၵၢၼ်သုၼ်ႇတူဝ် ႁႄႉမဵဝ်းမဵဝ်းလူး။ လိုမ်းၸႂ်ၵေႃႈ ပွၵ်ႈမိူဝ်းမိူင်းၶဝ် ႁႄႉၵေႃႈ မိူဝ်းႁဵတ်းၵၢၼ်ၵႃႉၵၢၼ်ၶၢႆၼႆႉ ဢမ်ႇၼၼ်ၵေႃႈ ပိုတ်ႇႁူင်းႁဵၼ်းၼႆႉ ပိုတ်ႇၵျွင်းၼႆႉ တင်ႈပဝ်ႉမၢႆၸိူင်ႉၼင်ႇၼႆႁႄႉမႃး။ ၵူၺ်းၵူႈၵေႃႉဝူၼ်ႉဝႃႈ ၸွမ်းၼင်ႇတီႈႁဝ်းၶႃႈတင်ႈဝႆႉလႄႈ တီႈပဵၼ်မႃး ၸင်ႇမိူၼ်ၵၼ်ၶႃႈႁႃႉ။ တၢင်းတီႈဢၼ်ထၢင်ႇဝႆႉၶႃႈၼႃႇ မိူဝ်ႈႁဝ်းၶႃႈတူၺ်းၼႂ်းၸိူင်းၼႆႉ ဢူဝ်း မိူင်းထႆးၼႆႉ ႁၢင်ႈၵေႃႈႁၢင်ႈလီၼႃႇၶႃႈၼေႃႈ၊ တိုၵ်းၵေႃႈယႂ်ႇ တိုၵ်းၵေႃႈသုင်။ ၵူၺ်းၵႃႈ ၽိူဝ်ႇႁဝ်းမႃးလႆႈယူႇၼႂ်းၶွင်ႉလဵၵ်ႉလဵၵ်ႉ ၶွင်ႉၵႅပ်ႈၵႅပ်ႈ မၢင်ပွၵ်ႈၼႆႉ ပီႈၼွင်ႉမိူင်းတႆးၶဝ်ယင်းဝႃႈ ဢူဝ်း သူႁိုဝ်ယူႇလႆႈၼၼ်ႉ ၶွင်ႉတၢင်ႇၼၼ်ႉၵူၺ်းၼႆ ယင်းဝႃႈၸိူင်ႉၼႆ ႁင်းႁဝ်းၵွၼ်ႇဝႃႈ ၸင်ႇယၢမ်ႈၺႃးၶႃႈႁႃႉ။ မၢင်ပွၵ်ႈ ႁွင်ႉပီႈၼွင်ႉႁဝ်းမႃးလႄႇၼႆၼႆႉ ဢူဝ်း ႁဝ်းမိုတ်ႈလွင်ႈမိူင်းထႆးၼႆႉ ႁဝ်းၶႂ်ႈမိူဝ်း မိူဝ်းႁဝ်းလႆႈ ၶႂ်ႈၵႂႃႇလႄႇၼႂ်းႁွင်ႈၼမ်ႉၸၢၼ်းၵေႃႈလႆႈၼႆ ၵမ်းသိုဝ်ႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ တၢင်းတီႈႁဝ်းၶႃႈထၢင်ႇဝႆႉ မၢင်လွင်ႈတီႈႁဝ်းပဵၼ်မႃးႁႂ်ႈလႆႈမိူၼ်ၼင်ႇၸႂ်ၼႆႉ မီးတင်းၼမ်တင်းလၢႆ ၸွင်ႇၸႂ်ႈၶႃႈ။ ၵူၺ်းၵႃႈဝႃႈ ၸိူင်ႉႁိုဝ်ၵေႃႈယဝ်ႉၶႃႈ ဝၼ်းမိူဝ်ႈၼႆႉ ႁဝ်းၶႃႈမႃး ထူပ်းၺႃးၼႃႈၵၢၼ် Success More ၼႆႉၼႆႉ ႁဝ်းၶႃႈမီးသုၼ်ႇတိုဝ်ႉတၢင်း တၼ်းတေလႅၵ်ႈလၢႆႈႁႂ်ႈမၼ်းလီၶိုၼ်ႈလႆႈၶႃႈဢေႃႈ။ ယဝ်ႉၵေႃႈ ဝၼ်းမိူဝ်ႈၼႆႉ ႁဵတ်းႁႂ်ႈႁဝ်းၶႃႈ ႁၼ်လုၵ်ႈၵမ်ႇၽႃႇ ၵႂၢင်ႈလိူဝ်သေၼႆႉဝႃႈ ၵူၼ်းၸိူင်ႉၼင်ႇႁဝ်းၼႆႉၵေႃႈ မီးၸၢတ်ႈပၢၼ်တီႈလီၶိုၼ်ႈလႆႈ၊ ၵူၼ်းၸိူင်ႉၼင်ႇႁဝ်းၼႆႉၵေႃႈ ဢမ်ႇၸႂ်ႈဝႃႈ တွင်ႈယူႇတီႈၼႂ်းၶွင်ႈၵႅပ်ႈၵႅပ်ႈတႃႇသေႇ၊ ႁဝ်းၶႃႈၵေႃႈ မီးသုၼ်ႇတိုဝ်ႉတၢင်း တၼ်းတေမႃးယုၵ်ႉမုၼ်းၼမ်ႉၵတ်ႉ ၶွင်တူဝ်ၸဝ်ႈၵဝ်ႇလႆႈ ၸင်ႇမႅၼ်ႈၶႃႈ။ ၼႂ်းဢၼႃႇၵၢတ်ႈၼႆႉၼႆႉ ႁိူၼ်းမိူင်းတႆးႁဝ်း ယႂ်ႇၵႃႈႁိုဝ် ႁိူၼ်းမိူင်းပိူၼ်ႈႁဝ်း ႁဵတ်းယႂ်ႇတၢၼ်ႇၼၼ်ႉၵေႃႈ လႆႈထႅင်ႈၵွၼ်ႇၶႃႈ ၸင်ႇယုမ်ႇၶႃႈ။ ၽႂ်ယုမ်ႇၵေႃႈ မၼ်းလႆႈဢေႃႈ။ ယွၼ်ႉပိူဝ်ႈဝႃႈ ၶႃႈပဵၼ်ၵူၼ်းၵေႃႉၼိုင်ႈ တီႈယုမ်ႇလႄႈ ႁဵတ်းမႃးယဝ်ႉ ၸိူင်ႉၼႆၶႃႈၼေႃႈ။ ဢေႃႈၶႃႈ ယွၼ်ႉပိူဝ်ႈၸိူင်ႉၼၼ်လႄႈၼႆႉ ဝၢႆးလိူဝ်သေ ၶႃႈလႆႈမႃးထူပ်းၺႃး ၼႃႈၵၢၼ် Success More ယဝ်ႉ တင်ႈၸႂ်လဵပ်ႈႁဵၼ်း ယၢင်ႇတဵမ်တီႈ မိူၼ်ၵူႈၵေႃႉၵူၺ်းၶႃႈ။ တင်ႈတႄႇမိူဝ်ႈတႄႇၸႃႉ ၸႂ်ႉတိုဝ်းၶူဝ်းၶွင် ယဝ်ႉၵေႃႈ မွၵ်ႇလၢတ်ႈၼႄပၼ် ဢူၺ်းၵေႃႉ ဢူၺ်းသႄႈ ၶႃႈတႄႉၵေႃႈ ဢမ်ႇပႆႇမေႃသၢင်ႈ ၼႃႇၼေႃႈ ၸိုဝ်ႈသဵင် ႁိုဝ် ၶွၼ်ႇထႅၼ်ႉ တီႈၼႂ်း TikTok ႁိုဝ် Facebook တင်ႈတႄႇမိူဝ်ႈပႆႇႁဵတ်း Success More ၶႃႈၼေႃႈ။ မိူဝ်ႈဢွၼ်တၢင်းၼႆႉ တႃႇတေတၢင်ႇၶႅပ်းႁၢင်ႈၼိုင်ႈၶႅပ်းၼႆႉ လႆႈပႂ်ႉပဵၼ်ပီသွင်ပီၶႃႈ လႃႈလီႈတၢင်ႇၼႃႇၶႃႈၼေႃႈ။ ၵူၺ်းဝႃႈ ပေႃးတေႃႈလဵဝ် ႁဝ်းတေမႃးႁဵတ်းၸိူင်ႉၼၼ် ၸၢင်ႈတေၵိူတ်ႇၽွၼ်းလႆႈၶႃႈ ၵိူတ်ႇၼႄႉၼွၼ်းၶႃႈၼေႃႈ။ ယွၼ်ႉပိူဝ်ႈႁၢင်ႈ တေႃႈလဵဝ်ၼႆႉ ၵၢပ်ႈပၢၼ်ဝၢၼ်ႈမိူင်း လႅၵ်ႈလၢႆႈၵႂႃႇမူတ်းယဝ်ႉၶႃႈ ၼႃႇၶႃႈၼေႃႈ။ ၵၢပ်ႈပၢၼ်ပိူၼ်ႈသၢင်ႈၸိုဝ်ႈသဵင် သၢင်ႈၶွၼ်ႇထႅၼ်ႉၼႆႉ တေလႆႈဝႃႈ ၶိုၵ်ႉၶႅမ်ႉပႄႇၸႂ်ၶႃႈ။ ႁဝ်းၵေႃႈတူၺ်းတီႈပိူၼ်ႈ ႁႂ်ႈၵေႃႈႁဵတ်းၵႂႃႇၸွမ်းၵေႃႈလႆႈ၊ ယုၵ်ႉမုၼ်းတူဝ်ၸဝ်ႈၵဝ်ႇၵႂႃႇၸွမ်းလွႆးလွႆးၵေႃႈလႆႈ။ ၶႃႈၵေႃႈပဵၼ်ၵူၼ်းၵေႃႉၼိုင်ႈ တီႈတႄႇၸႃႉယုၵ်ႉမုၼ်း တီႈၼႂ်း Success More မႃးလူၺ်ႈတီႈ ၸွမ်းၼင်ႇဢၼ်ၵူႈၵေႃႉ မိူဝ်ႈၵႆႈၶႃႈၼေႃႈ မႃးလၢတ်ႈၵႂႃႇၼႄ ၸိူင်ႉၼင်ႇၼႆ ၶႃႈၵေႃႈပဵၼ်ၵူၼ်းၸိူင်ႉၼၼ်မိူၼ်ၵၼ် လႄႈ လႆႈႁဵတ်းသၢင်ႈၼႃႈၵၢၼ် Success More မႃး တေႃႈလဵဝ်ၼႆႉ ၼႂ်းၶၢဝ်းတၢင်း 4 ပီပၢႆ 5 ပီၸမ်ၶႃႈၼေႃႈ။ ၶႃႈၶိုၼ်းမႃးၵဵပ်းႁွမ်တူၺ်း တင်းမူတ်းတင်းသဵင်ႈ တွၼ်ႈတႃႇတေႁဵတ်းသၢင်ႈၼႃႈၵၢၼ် Success More ႁႂ်ႈပေႃးဢွင်ႇမၢၼ် လႆႈငိုၼ်း ယဝ်ႉၵေႃႈ လႆႈၵႂႃႇၶၢဝ်းယၢဝ်းၼႃႇၶႃႈၼေႃႈ၊ လႆႈလွင်ႈမၼ်ႈၵိုမ်းၵႂႃႇၶၢဝ်းယၢဝ်းၼႆႉၼႆႉ ဢၼ်လွင်ႈယႂ်ႇတီႈသုတ်းၼႆႉၶိုဝ်း လူဝ်ႇလႆႈမီးၸုမ်းတီႈၵႅၼ်ႇၶႅင် လႄႈ ၸုမ်းတီႈယိုၼ်ႈယႂ်ႇ ဢၼ်ၼႆႉၶႃႈ ဢဝ်လွင်ႈယႂ်ႇတီႈသုတ်း။ ယွၼ်ႉပိူဝ်ႈၸိူင်ႉၼၼ်လႄႈ တွၼ်ႈတႃႇတေသၢင်ႈၸုမ်းၼႃႇၶႃႈၼေႃႈ တွၼ်ႈတႃႇတေမီးၸုမ်းတီႈယိုၼ်ႈယႂ်ႇ ယဝ်ႉၵေႃႈၵႅၼ်ႇၶႅင် ပၢႆးဝူၼ်ႉပၢႆးၸႂ် ႁႂ်ႈပေႃးလီ ဢၼ်ဝႃႈၼႆႉၼႆႉ ဢမ်ႇၸႂ်ႈဝႃႈယူႇလၢႆလၢႆ ႁႂ်ႈၵေႃႈတေပဵၼ်မႃး ၸင်ႇမႅၼ်ႈၶႃႈ။ ဝၼ်းမိူဝ်ႈၼႆႉ ႁဝ်းၶႃႈမႃးၶိုၼ်ႈပၢင်သွၼ်ၶႅပ်းမွႆး မိူဝ်ႈဝႃး တွၼ်ႈတႃႇႁဝ်းၶႃႈတေႁဵတ်းၵၢၼ်ပဵၼ်ၸုမ်းၼႆႉ ၸင်ႇယၢပ်ႇၶႃႈႁိုဝ်။ မီးၽႂ်ၸုမ်းလႂ် တီႈဢၼ်ဢဝ်ထူႇႁႄႉသၢင်ႈၼၼ်ႉ လႆႈသွင်တိုၵ်း လႆႈသၢမ်ဢၼ် လႆႈသၢမ်မဵဝ်း သီႇမဵဝ်း ၸိူင်ႉၼႆ ၸင်ႇမီးၶႃႈႁိုဝ်။ ႁဝ်းၵေႃႈဝႃႈ ႁဝ်းဢမ်ႇထွမ်ႇၶဝ်၊ ၶဝ်ၵေႃႈဝႃႈ ၶဝ်ဢမ်ႇထွမ်ႇႁဝ်း ၼႃႇၶႃႈၼေႃႈ။ ယွၼ်ႉပိူဝ်ႈၸိူင်ႉၼႆဢႃႇၶႃႈ ၵၢၼ်ႁဵတ်းၵၢၼ်ၸွမ်းၸုမ်းၼႆႉၼႆႉ မၼ်းတေမီးပၼ်ႁႃလၢႆလၢႆၸိူဝ်ႉလၢႆလၢႆလွင်ႈ တီႈႁဝ်းၶႃႈတေလႆႈထူပ်း ဝူၼ်ႉမိူၼ်ၵၼ် ႁဵတ်းမိူၼ်ၵၼ် ဢၼ်ၶႂ်ႈႁဵတ်းပဵၼ်ၼိုင်ႈၵေႃႉၼိုင်ႈဢၼ်ၼိုင်ႈမဵဝ်း။ ၵူၺ်းၵႃႈဝႃႈ တွၼ်ႈတႃႇႁႂ်ႈမၼ်းပေႃးတေႁဵတ်းမိူၼ်ၵၼ်လႆႈ တွၼ်ႈတႃႇႁႂ်ႈမၼ်းပေႃးတေပွင်ႇၸႂ်ၵၼ်လႆႈ တွၼ်ႈတႃႇႁႂ်ႈမၼ်းပေႃးတေၶိုၼ်ႈယႂ်ႇၵႂႃႇၸွမ်းၵၼ်လႆႈၼႆႉ ၵူႈၵေႃႉဝူၼ်ႉဝႃႈ လူဝ်ႇလႆႈမီးၶေႃႈလပ်ႉမၼ်း မၢင်လွင်ႈ တီႈႁဝ်းၶႃႈလူဝ်ႇလႆႈႁူႉ ၸွင်ႇၸႂ်ႈဢမ်ႇၸႂ်ႈၶႃႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈၼႆႉ ၶႃႈတႄႉၵေႃႈ တေၶႂ်ႈမႃးလၢတ်ႈၵႂႃႇ သၢမ်ၶေႃႈၵူၺ်းၼႃႇၶႃႈၼေႃႈ။ ၸွမ်းၼင်ႇတီႈဢၼ် ၶႃႈသၢင်ႈၸုမ်းမႃး ဝၼ်းမိူဝ်ႈၼႆႉ ၸိူင်ႉၼၼ်ၼႃႇၶႃႈ။ တႄႇၸႃႉ ပိင်ႇၺႃႇၸိူဝ်းၼႆႉလူး ၶႃႈလႆႈမႃးတီႈလႂ်လႃႇ ပေႃးၼႆၸိုင် ၼႆႉၼႆႉ ၶႃႈၵေႃႈပဵၼ်ၵူၼ်းၵေႃႉၼိုင်ႈ တီႈၶဝ်ႈပၢင်သွၼ်ၶႅပ်းမွႆး ပွၵ်ႈဢွၼ်တၢင်းသုတ်း တီႈၼႂ်းၸၢတ်ႈပၢၼ်ၶွင်ၶႃႈ မိူၼ်ၵူႈၵေႃႉ။ မီးၽႂ်မႃးပွၵ်ႈဢွၼ်တၢင်းသုတ်းၽွင်ႈၶႃႈ။ ဢူဝ်းႁူဝ်း ယွၼ်းသဵင်တူပ်းမိုဝ်းလင်လင် ႁပ်ႉတွၼ်ႈၼၼ်ႉလႃႇ ပီႈၼွင်ႉတီႈမႃးပွၵ်ႈဢွၼ်တၢင်းသုတ်းၶႃႈ။ မီးၽႂ်မႃးသွင်ပွၵ်ႈၶိုၼ်ႈၼိူဝ်ၽွင်ႈၶႃႈ။ ဢူဝ်းႁူဝ်း ၼႃႇၶႃႈၼေႃႈ ၼႆႉၼႆႉၵေႃႈ တေလႆႈဝႃႈ ၶိုၵ်ႉတွၼ်းၼႃႇၶႃႈၼေႃႈ။ ယွၼ်းသဵင်တူပ်းမိုဝ်းလင်လင် တွၼ်ႈတႃႇ ၽူႈတီႈတေႃႇသူႈၼႃႇၶႃႈၼေႃႈ ဢမ်ႇယွမ်းထွႆၶႃႈ။ ၶႃႈၵေႃႈပဵၼ်ၵူၼ်းၵေႃႉၼိုင်ႈၶႃႈ တီႈမႃး ဢူဝ်ႇၶေႇ မႃးပၢင်သွၼ်ၶႅပ်းမွႆး မိူဝ်ႈပွၵ်ႈဢွၼ်တၢင်းသုတ်းၶႃႈၼေႃႈ။ မိူဝ်ႈၼၼ်ႉၵေႃႈ မီးတူဝ်ၶႃႈႁႄ ၼွင်ႉၼူၼ်းၶမ်း ၸိၼ်ႇၼိုင်ႈၶႃႈၼႃႇၶႃႈ။ တိုၵ်ႉမီးၸိၼ်ႇၼိုင်ႈၵေႃႉလဵဝ်ၵူၺ်းၶႃႈ တီႈမႃးၸွမ်းၶႃႈ ပႆႇမီးၸုမ်းၶႃႈၼေႃႈ။ ယဝ်ႉၵေႃႈ တေမီးၼွင်ႉယွတ်ႈၶမ်း ပဵၼ်တႆးႁဝ်းၼင်ႇၵၼ် ၵူၺ်းႁဝ်းၶႃႈ တေပဵၼ်ၵေႃႉသၢႆသၢႆၼႃႇၶႃႈၼေႃႈ။ ၵူၺ်းၵႃႈ ႁဝ်းၵေႃႈ မိုတ်ႈၵိုဝ်းၵၼ် ႁဵတ်းၵၢၼ်ၸွမ်းၵၼ် ယဝ်ႉၵေႃႈ လႆႈလွင်ႈဢုၼ်ႇၸႂ်တီႈ ဢၢပ်ႉလၢႆးၶဝ် လႆႈလွင်ႈဢုၼ်ႇၸႂ်တီႈ ဢမ်ႇဝႃႈတေပဵၼ် ၵူဝ်ႇသိင်ႇၵူဝ်ႇႁႃႉ ၵူဝ်ႇသႅၼ်လိၼ်းႁႃႉ ယဝ်ႉၵေႃႈ ၽူႈၼမ်းၽၢႆႇတၢင်းမျၢၼ်ႇမႃႇ လၢႆလၢႆၵေႃႉ မႃးတၢင်းမႃးသူႇလႆႇဝိၼ်းၶႃႈၼေႃႈ။ ဢွၼ်ၵၼ်သႂ်ႇသိူဝ်ႈၶူဝ်း ၽိင်ႈထုင်းႁေ ၵေႃႈ ႁဝ်းၶႃႈလႆႈႁွင်ႉၵႂၢမ်း လႆႈၵိၼ်ၶဝ်ႈႁူမ်ႈမူႇၵၼ် ၸိူင်ႉၼင်ႇ မိူဝ်ႈၶမ်ႈဝႃး ၸင်ႇၵျေႃႇၶႃႈႁိုဝ်။ ပေႃးဝႃႈ ၵႆႉၵႆႉမီးၸိူင်ႉၼင်ႇၼႆ ၸင်ႇတေတိူဝ်း မီးလွင်ႈဢုၼ်ႇၸႂ် တိူဝ်းမီးလွင်ႈမၼ်ႈၸႂ် လႄႈ မိုတ်ႈၵိုဝ်းၸမ်ၸႂ်ၵၼ်ၶႃႈႁိုဝ်။ မီးၶႃႈၼေႃႈ။ ဢၼ်ၼႆႉၶႃႈ တေလႆႈဝႃႈ လွင်ႈယႂ်ႇတႄႉတႄႉ တွၼ်ႈတႃႇႁဝ်းၶႃႈ တေသၢင်ႈၸုမ်းႁႂ်ႈပေႃးယႂ်ႇၶိုၼ်ႈၼႆႉၼႆႉၼႆႉ ၶေႃႈထီႉၼိုင်ႈ လွင်ႈမိုတ်ႈၵိုဝ်းၸမ်ၸႂ်ၵၼ်ၼႆႉၶႃႈ။ ယဝ်ႉၵေႃႈ လွင်ႈဢုၼ်ႇၸႂ်ၼႆႉၶႃႈ။ မိူဝ်ႈၼၼ်ႉၼႆႉၼႆႉ ၶႃႈၶဝ် တိုၵ်ႉမီးတႆးဢွၼ်ႇသၢမ်ၵေႃႉၵူၺ်း ၼၢင်းယိင်းသၢမ်ၵေႃႉၵူၺ်း။ ဢၢပ်ႉလၢႆးႁဝ်းၶႃႈၵေႃႈ ၶဝ်ၵေႃႈၵူဝ်ႁဝ်းၸႂ်လဵၵ်ႉၼေႃႈ။ ၶဝ်ၵေႃႈပဵၼ်ၵူၼ်းၸၢႆး ၶဝ်ၵေႃႈၵူဝ်ႁဝ်းၸႂ်လဵၵ်ႉ။ မီးတႆးဢွၼ်ႇသၢမ်ၵေႃႉၵူၺ်း ပဵၼ်ပီႈၼွင်ႉတၢင်ႇၸၢဝ်းၶိူဝ်းလၢႆလၢႆ ယဝ်ႉၵေႃႈ ပီႈၼွင်ႉထႆးဝႃႈ ပီႈၼွင်ႉလၢဝ်းဝႃႈ ဢႃႇၸၢၼ်ႇၼၵ်းၶဝ်ၸိူဝ်းၼႆႉ ပီႈၼုမ်ႇၶဝ်ၸိူဝ်းၼႆႉၵေႃႈ ၶတ်းၸႂ်ပၼ်ႁႅင်းႁဝ်း မႃးသူၺ်ႇဝိၼ်းၶဝ်ၸိူဝ်းၼႆႉၵေႃႈ ၶတ်းၸႂ်ပၼ်ႁႅင်းႁဝ်း ယဝ်ႉၵေႃႈ ၶတ်းၸႂ်သႂ်ႇသိူဝ်ႈၶူဝ်းႁႂ်ႈမိူၼ်ႁဝ်း ၼႆၶႃႈၼေႃႈ။ ဢၢပ်ႉလၢႆးႁဝ်း ယွၼ်းသႂ်ႇသိူဝ်ႈၶူဝ်းတႆး တၢင်းၼႃႈ ႁႂ်ႈႁဝ်းပေႃး ဢမ်ႇၸႂ်လဵၵ်ႉ ယဝ်ႉၵေႃႈ ဢမ်ႇၸႂ်တူၵ်း ယဝ်ႉၵေႃႈ တၼ်းၼႃႇတေမီးႁႅင်းၸႂ် တၼ်းၼႃႇတေတေႃႇသူႈ ၸိူင်ႉၼႆၶႃႈဢေႃႈ။ ဢၼ်ၼႆႉၼႆႉၼႆႉ လႆႈမႃးၸၢၵ်ႇတီႈဢၢပ်ႉလၢႆးလႄႈ ၶႃႈယုမ်ႇယမ်ဝႃႈ ၵူၼ်းႁဝ်းၶႃႈၼႆႉၼႆႉၼႆႉ ပေႃးဝႃႈႁဝ်းၶႃႈမီးၵၢင်ၸႂ် တီႈၶႂ်ႈၸွႆႈထႅမ်ၵၼ်လႄႈ ပၼ်ႁႅင်းၵၼ်ၼႆႉ ပဵၼ်ႁႅင်းၸႂ်တီႈယိုၼ်ႈယႂ်ႇ တၼ်းၼႃႇတေတေႃႇသူႈတႄႉတႄႉဝႃႈၶႃႈ။ ၶေႃႈထီႉၼိုင်ႈ မိုတ်ႈၵိုဝ်းၸမ်ၸႂ်ၵၼ် ယဝ်ႉၵေႃႈ ယုမ်ႇၸႂ်ၵၼ် ယဝ်ႉၵေႃႈ ပၼ်ႁႅင်းၵၼ် ဢမ်ႇၸႅၵ်ႇၽႄၵၼ် ဢၼ်ၼႆႉၼႆႉ လွင်ႈယႂ်ႇတီႈသုတ်း ၶေႃႈထီႉၼိုင်ႈၶႃႈၼေႃႈ။ ယဝ်ႉၵေႃႈ တီႈဢၼ်ၶႃႈၶိုၼ်ႈပၢင်သွၼ်ၶႅမ်ႉပွႆးၼႆႉ ဢမ်ႇလႆႈၶိုၼ်ႈၶႄႈပွၵ်ႈလဵဝ်ၶႃႈၼႃႇ၊ ၶႃႈၶိုၼ်ႈမႃးလၢႆပွၵ်ႈလၢႆၵမ်းၼႃႇၼႃႇၶႃႈ။ ၼႆႉတေပဵၼ်တၢင်းႁူင်းၵၢၼ်ၸတ်းပၼ်ၼႄႇ၊ မုၵ်ႉၸုမ်းၸတ်းပၼ်ၼႄႇ၊ သၢႆၵၢၼ်မႃးသူၺ်ႇဝိၼ်းတင်းမူတ်းၸတ်းပၼ်ၼႄႇ၊ ဢႃႇၸၢၼ်ႇၼၢင်းၽီႈၼုမ်ႇၸတ်းပၼ်ၼႄႇ လႄႈ ၸိူဝ်းၼႆႉၼႆႉ ၶႃႈတေၶဝ်ႈႁူမ်ႈတႃႇသေႇၶႃႈ။ လႄႈ ၶႃႈဢဝ်ၶေႃႈလပ်ႉတီႈၼႂ်းပၢင်သွၼ်ၶႅမ်ႉပွႆး လၢႆလၢႆလွင်ႈမႃးၸႂ်ႉတိုဝ်း။ ဝၼ်းမိူဝ်ႈၼႆႉ တီႈၶႃႈလၢတ်ႈၵႂႃႇတေမီးယူႇ သၢမ်လွင်ႈ။ ၶေႃႈထီႉၼိုင်ႈ မိူဝ်ႈၵႆႈၵေႃႈ ၶိုဝ်းပဵၼ် မိုတ်ႈၵိုဝ်းၸမ်ၸႂ် ယုမ်ႇၸႂ်ၵၼ် ယဝ်ႉၵေႃႈ ဢမ်ႇမီးၵၢင်ၸႂ်တီႈၶႂ်ႈတူၵ်း ၸႅၵ်ႇၽႄၼႃႇၶႃႈၼေႃႈ၊ ၸႅၵ်ႇၽႄတၢင်းၼၼ်ႉတၢင်းၼႆႉ ၸႅၵ်ႇၽႄ ၶႅၼ်ႇဢိူဝ်ႈ ဢမ်ႇၶႅၼ်ႇဢိူဝ်ႈ ႁၢင်ႈလီဢိူဝ်ႈ ဢမ်ႇႁၢင်ႈလီဢိူဝ်ႈ ႁၢင်ႈၸႃႉ ႁၢင်ႈလီဢိူဝ်ႈၼႆ ႁဝ်းၶႃႈတေဢမ်ႇၸႅၵ်ႇၽႄၸိူင်ႉၼင်ႇၼၼ်။ ၵူၼ်းမိူၼ်ၵၼ် ပဵၼ်ၸၢဝ်းၶိူဝ်းႁင်ၵေႃႈယဝ်ႉ ဢၼ်ၼႆႉၶေႃႈထီႉၼိုင်ႈၶႃႈ။ ယဝ်ႉၵေႃႈ ၶေႃႈထီႉသွင်ၼႃႇၶႃႈၼေႃႈ၊ ၶေႃႈထီႉသွင် တွၼ်ႈတႃႇႁဝ်းၶႃႈတေသၢင်ႈၸုမ်းႁႂ်ႈပေႃးၶိုၼ်ႈယႂ်ႇၶႃႈ ၵေႃႈႁဵၼ်းႁူႉမႃးၸၢၵ်ႇတီႈပၢင်သွၼ်ၶႅမ်ႉပွႆးႁေၵေႃႈ မႃးၸႂ်ႉတိုဝ်းၵူၺ်းၶႃႈ။ ဢၼ်ၼႆႉၼႆႉ ၼႂ်းတၢင်းသိူဝ်းၶႃႈ။ ပေႃးႁဝ်းၶႃႈယူႇၸွမ်းၵၼ် မီးတၢင်းသိူဝ်းၸႂ်ၵွၼ်ႇ ၸင်ႇလႆႈတေၸၢင်ႈၵႂႃႇၸွမ်းၵၼ်ၶၢဝ်းယၢဝ်း ၸွင်ႇၸႂ်ႈဢမ်ႇၸႂ်ႈၶႃႈ။ မိူဝ်ႈဝႃးႁဝ်းၶႃႈမႃးလဵၼ်ႈၵဵမ်းၸွမ်းၵၼ် ၸင်ႇၵျေႃႇၶႃႈႁိုဝ်၊ သွၼ်ပိင်ႇၺႃႇၸွမ်းၵၼ် ၸင်ႇၵျေႃႇၶႃႈႁိုဝ်၊ ယဝ်ႉၵေႃႈ ၵႃႈၸွမ်းၵၼ် ၵိၼ်ၶဝ်ႈႁူမ်ႈမူႇၸွမ်းၵၼ် ၸင်ႇၵျေႃႇၶႃႈ။ လွင်ႈတၢင်းၵျေႃႇၼႆႉ ပေႃးဝႃႈႁဝ်းၶႃႈပွၵ်ႈမိူဝ်းၼႆႉၼႆႉ သူင်ႇတေႃႇပၼ်မုၵ်ႉၸုမ်းႁဝ်း သၢႆၵၢၼ်သၢႆထိမ်းႁဝ်း ၸင်ႇလႆႈၶႃႈႁိုဝ်။ ပေႃးဝၢႆးၼႆႉမႃး ႁဝ်းၶႃႈမီးငိုၼ်းၶဝ်ႈမႃးၼမ်ၼမ် ပေႃးၼႆ ၸင်ႇႁႂ်ႈပဵၼ်ၵူၼ်းၵေႃႉၼိုင်ႈ တီႈၸတ်းပၼ်လွင်ႈၸိူင်ႉၼင်ႇၼႆလႆႈ ၸင်ႇလႆႈၶႃႈႁိုဝ်။ ဢၼ်ၼႆႉၶႃႈ လွင်ႈယႂ်ႇတႄႉတႄႉၼႃႇၶႃႈၼေႃႈ။ ပေႃးဝႃႈႁဝ်းၶႃႈ ပၼ်တၢင်းသိူဝ်းၸႂ် မုၵ်ႉၸုမ်းႁဝ်းၶႃႈလႆႈ လၢတ်ႈတေႃႇၵၼ်လီလီ မီးလွင်ႈသင်ၵေႃႈ ဢုပ်ႇဢူဝ်းတိုင်ပၢင်ၵၼ်လီလီၼႃႇၶႃႈၼေႃႈ။ ယဝ်ႉၵေႃႈ မေႃပၼ်တၢင်းသိူဝ်းၸႂ်ၵၼ်။ ဢၼ်ၼႆႉပဵၼ်ၶေႃႈထီႉသွင် တွၼ်ႈတႃႇႁဝ်းၶႃႈတေ ပႆသူႇၸူးလွင်ႈဢွင်ႇမၢၼ်ၸွမ်းၵၼ်ၶႃႈ။ ယဝ်ႉၵေႃႈ မႃးထႅင်ႈၶေႃႈထီႉသၢမ်ၶႃႈၼေႃႈ။ ၶေႃႈထီႉသၢမ်ၶႃႈ တွၼ်ႈတႃႇႁႂ်ႈႁဝ်းၶႃႈ ပေႃးတေယူႇၸွမ်းၵၼ်ၵႂႃႇလႆႈၼႃႇၶႃႈၼေႃႈ ဢွင်ႇမၢၼ်ၵႂႃႇၸွမ်းၵၼ်လႆႈၼႆႉၼႆႉ ၶႃႈဢဝ်ႁဵၼ်းႁူႉမႃးၸၢၵ်ႇတီႈပၢင်သွၼ်ၶႅမ်ႉပွႆးမိူၼ်ၵၼ်ၶႃႈ။ ၶေႃႈထီႉသၢမ်ၼႆႉၼႆႉ မီးၵူႈၸိူဝ်ႉၵူႈမဵဝ်း မီးတၢင်းသိူဝ်း မီးလွင်ႈယုမ်ႇယမ် မီးလွင်ႈမၼ်ႈၸႂ် ၵူၺ်းၵႃႈဝႃႈ ပေႃးဢမ်ႇမီးငိုၼ်း ၸင်ႇတေယူႇၸွမ်းၵၼ်လႆႈႁိုင်ၶႃႈႁိုဝ်။ တေႃႈၼင်ႇၽူဝ်မေးၵၼ် ယင်းမေႃပႅတ်ႈၵၼ် ၸွင်ႇၸႂ်ႈၶႃႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈၼႆႉ ၸင်ႇဝႃႈ ၶေႃႈထီႉသၢမ်ၵေႃႈ ပဵၼ်လွင်ႈငိုၼ်းၼႆႉၶႃႈ ၼႃႇၶႃႈၼေႃႈ။ ငိုၼ်းၼႆႉၼႆႉ မၢင်ၵေႃႉတေတွင်ႈၸႂ်ဝႃႈ ႁိူၺ်း ပေႃးၼၼ် ပေႃးႁဝ်းပဵၼ်မႄႈထိမ်း ႁဝ်းလႆႈ 1 လိူၼ် 300,000 700,000 800,000 ႁဝ်းလူဝ်ႇလႆႈဢဝ်ငိုၼ်းႁႂ်ႈၵေႃႈ ပၼ်လုၵ်ႈထိမ်းႁဝ်း ၵေႃႉ 1,000 ၵေႃႉ 2,000 ၵေႃႉ 3,000 ၸိူင်ႉၼႆႁႃႉ။ ဢမ်ႇၸႂ်ႈၶႃႈၼေႃႈ။ လွင်ႈယႂ်ႇတီႈသုတ်း တီႈဢၼ်ႁဝ်းၶႃႈႁဵၼ်းႁူႉမႃး ၸၢၵ်ႇတီႈၼႂ်းပၢင်သွၼ်ၶႅမ်ႉပွႆး တင်ႈတႄႇမိူဝ်ႈဝႃး ၸိူင်ႉၼႆ တၢင်းႁူင်းၵၢၼ်ဢွၼ်ႇႁဝ်းၶႃႈ လဵၼ်ႈၵဵမ်းၵေႃႈ ႁႂ်ႈႁဝ်းၶႃႈမေႃၸွႆႈထႅမ် ႁႂ်ႈတီႈၼႂ်းသၢႆၵၢၼ်သၢႆၸုမ်းႁဝ်းၶႃႈ မီးငိုၼ်းၶဝ်ႈၼမ်ၼမ် ၸွင်ႇၸႂ်ႈ ဢမ်ႇၸႂ်ႈၶႃႈ။ ပဵၼ်ၵူၼ်းသိုဝ်ႉၵိၼ်သိုဝ်ႉၸႂ်ႉၵေႃႈ ႁႂ်ႈလႆႈၵိုင်ႇတၢင်ႇၼၢင်း ၵူၼ်းသိုဝ်ႉၵိၼ်သိုဝ်ႉၸႂ်ႉ၊ ပဵၼ်တူဝ်တႅၼ်းၵေႃႈ ႁႂ်ႈလႆႈၵိုင်ႇတၢင်ႇၼၢင်း လႆႈပဵၼ်တူဝ်တႅၼ်း၊ ပဵၼ်ၽူႈသၢင်ႈထိမ်းၵေႃႈ ႁႂ်ႈလႆႈၵိုင်ႇတၢင်ႇၼၢင်း ၽူႈသၢင်ႈထိမ်း ၸွင်ႇၸႂ်ႈ ဢမ်ႇၸႂ်ႈၶႃႈ။ မိူဝ်ႈဝႃးၼႆႉၼႆႉ ႁဝ်းၶႃႈလဵၼ်ႈၵဵမ်းလၢႆလၢႆဢၼ် တေလႆႈႁၼ်ဝႃႈ ၵၢၼ်တီႈႁဝ်းၶႃႈလႆႈၽဵင်ႇၵၼ်ၵွၼ်ႇ မၼ်းၸင်ႇတေပဵၼ်လွင်ႈဢွင်ႇမၢၼ်ၼႃႇၶႃႈၼေႃႈ။ ယွၼ်ႉပိူဝ်ႈၸိူင်ႉၼၼ်ၼၼ်ႉလႄႈၼႆႉ ၸင်ႇဝႃႈ ဝၼ်းမိူဝ်ႈၼႆႉ တီႈဢၼ်ၶႃႈလၢတ်ႈၵႂႃႇၼႆႉ လႆႈပဵၼ်သၢမ်ၶေႃႈငၢႆႈငၢႆႈ။ ၵူၺ်းၵႃႈ ၶႃႈၶႂ်ႈၵူႈၵေႃႉတူၺ်းၼႂ်းဝီႇတီႇဢူဝ်ႇႁေၵေႃႈ ဢဝ်တွၼ်ႈသွၼ်ၵႂႃႇပႃးဝႃႈ ၸင်ႇမၼ်းမႅၼ်ႈႁႃႉၼႃႇၶႃႈၼေႃႈ။ ယဝ်ႉၵေႃႈ ၸႂ်ႉပၢႆးဝူၼ်ႉၶွင်တူဝ်ၸဝ်ႈၵဝ်ႇၵေႃႈလႆႈၼႃႇၶႃႈၼေႃႈ။ တူၺ်းဝီႇတီႇဢူဝ်ႇႁေ ၸႂ်ႉၵေႃႈလႆႈ လိုမ်းၸႂ်ႉၵေႃႈ ဢၢၼ်ႇၸွမ်းလိင်ႉၵေႃႈလႆႈ ပေႃးမေႃၸိူင်ႉၼႆၶႃႈၼေႃႈ။ ႁဝ်းၶႃႈတူၺ်းၵႂႃႇၸွမ်းၵၼ် မွၵ်ႈ 1 ၼႃးထီးၶႃႈၼႃႇ။ ၶေႃဝီႇတီႇဢူဝ်ႇၶႃႈ။ ဢူဝ်ႇၶေႇ ဢူဝ်ႈ ပိူၼ်ႈပၼ် ဝီႇတီႇဢူဝ်ႇ ဢူဝ်ႇၶေႇ။ ၶေ ၵူႈၵေႃႉတူၺ်းဝီႇတီႇဢူဝ်ႇၼႆႉယဝ်ႉၼႆ လႆႈပၢႆးဝူၼ်ႉၸိူင်ႉႁိုဝ်ၽွင်ႈၶႃႈ။ လၢတ်ႈလႆႈ လူၺ်ႈတီႈဢမ်ႇမီးၶေႃႈမၢင်ႇမၢင်ႇၶႃႈၼႃႇ၊ ဢမ်ႇမီးၽိတ်းမီးထုၵ်ႇၶႃႈ။ လိုဝ်ဝႃႈၼႆ။ ဢေႃႈ ယႃႇပေႁၼ်ပိူၼ်ႈသတူႇ လိုဝ် ယႃႇပေၶႂ်ႈႁဵတ်းႁၢႆႉပိူၼ်ႈ။ ႁဝ်းႁၼ်ၸိူင်ႉၼႆၼႃႇ ႁဝ်းႁၼ်ၶဝ်ႁႅဝ် ယဝ်ႉ ႁႂ်ႈပဵၼ်ပဵၼ်ၵၼ် ပွင်ႇဝႃႈ ပၵ်းႁႂ်ႈမၢၵ်ႇၵလူးတၢႆ ပွင်ႇမိူၼ်ၵၼ်မူတ်းၸိူင်ႉၼႆၶႃႈ ၼႃႇၶႃႈၼေႃႈ။ ၵူၺ်းဝႃႈ ပေႃးလူဢၢၼ်ႇလိၵ်ႈလီလီၼႆၼႆၼႆႉ တီႈၼႂ်းဝီႇတီႇဢူဝ်ႇၼႆႉ ၸဝ်ႈၼၢႆးဢၼ်ပဵၼ်ပေႃႈလဵင်ႉၶဝ် မွၵ်ႇဝႃႈ ပၼ်မၢၵ်ႇၵလူးၵေႃႉဢၼ်ႁႂ်ႈသူတိုင်ႈ ယဝ်ႉၵေႃႈ ပေႃးဝႃႈၼႂ်းမိုဝ်းသူ ပၼ်ႁႂ်ႈ 30 သႅၵ်ႉၵၢၼ်ႉ ပေႃးၼႂ်းမိုဝ်းသူ ယင်းတိုၵ်ႉၵိုတ်းမၢၵ်ႇၵလူးၼႆၼႆ တေၶိုၼ်ႈပၼ်ငိုၼ်းလိူၼ်သူ 2 ပုၼ်ႈၼႆ ၸွင်ႇၸႂ်ႈ ဢမ်ႇၸႂ်ႈၶႃႈ။ ယဝ်ႉ မိူၼ်ၸိူင်ႉၼၼ်လႄႈ ၶဝ်ႁၢမ်ႈဝူၼ်ႉဝႃႈ ပေႃးၼၼ်ၼႆ ၶဝ်လႆႈၵႂႃႇပၵ်းမၢၵ်ႇၵလူးပိူၼ်ႈ ႁႂ်ႈတႅၵ်ႇမူတ်းမူတ်း ယဝ်ႉၵေႃႈ ပေႃးတူဝ်ၶဝ်ၵိုတ်းၼႆၼႆၼႆႉ ၶဝ်တေလႆႈငိုၼ်းလိူၼ် 2 ပုၼ်ႈ ၸွင်ႇၸႂ်ႈၶႃႈ။ တီႈတႄႉမၼ်းၼႆၼႆႉ သင်ၸိူဝ်ႉဝႃႈ ၶဝ်ဢမ်ႇၵႂႃႇပၵ်းၶွင်ၽႂ်တႅၵ်ႇ ႁႂ်ႈၵေႃႈၵိုတ်းၼႂ်းမိုဝ်းၶဝ် ၵူႈၵေႃႉၵေႃႉ ၶဝ်ၵေႃႈလႆႈၶိုၼ်ႈ 2 ပုၼ်ႈမိူၼ်ၵၼ် ၵူႈၵေႃႉၵေႃႉ ၸွင်ႇၸႂ်ႈၶႃႈ။ တီႈၼႆႈၼႆႉ ဢၼ်လူဝ်ႇၼႆႉၼႆႉၼႆႉ ၶေႃႈထီႉၼိုင်ႈၼႃႇၶႃႈၼေႃႈ လူဝ်ႇလႆႈမီးလွင်ႈမၼ်ႈၸႂ်လႄႈ ယုမ်ႇၸႂ်ၵၼ်လႄႈ ဢမ်ႇမီးၵၢင်ၸႂ်တီႈၶႂ်ႈႁဵတ်းႁၢႆႉၵၼ် ဢၼ်ၼႆႉၸင်ႇလွင်ႈယႂ်ႇၶႃႈႁိုဝ်။ ၶေႃႈထီႉသွင်ၶႃႈ ပေႃးဝႃႈႁဝ်းၶႃႈမေႃၸွႆႈထႅမ်ၵၼ် ၵူႈၵေႃႉမီးသုၼ်ႇတိတ်းတၢင်းလႆႈငိုၼ်းမိူၼ်ၵၼ်မူတ်း ၸွင်ႇၸႂ်ႈ ဢမ်ႇၸႂ်ႈၶႃႈ။ ယဝ်ႉၵေႃႈ ၶေႃႈထီႉသၢမ်ၼႃႇၶႃႈၼေႃႈ ပေႃးဝႃႈၶဝ်မေႃႁၵ်ႉၵၼ် မေႃမိုတ်ႈၵိုဝ်းၵၼ် မေႃၸမ်ၸႂ်ၵၼ် ပေႃးၼႆၸိုင် ၼႆႉၼႆႉၼႆႉ တၢင်းသိူဝ်းၸႂ်ၵေႃႈတေမီး။ ပေႃးဝႃႈၶဝ်ၶႂ်ႈႁဵတ်းႁၢႆႉၵၼ်ၸိူင်ႉၼင်ႇၼႆ ၸင်ႇတေမီးတၢင်းသိူဝ်းၶႃႈႁႃႉ။ ယွၼ်ႉပိူဝ်ႈၸိူင်ႉၼႆဢေႃႈၶႃႈ ၵၢၼ်တီႈႁဝ်းၶႃႈႁဵတ်းၵၢၼ်ပဵၼ်ၸုမ်းဢၼ်ဝႃႈၼႆႉၼႆႉၼႆႉ လွင်ႈၼႆႉတေလႆႈဝႃႈလွင်ႈယႂ်ႇတႄႉတႄႉၼႃႇၶႃႈၼေႃႈ။ ပေႃးဝႃႈပဵၼ်တူဝ်ၶႃႈ တီႈလႆႈႁဵၼ်းႁူႉၸၵ်းတီႈၼႂ်းပၢင်သွၼ်ၶႅမ်ႉပွႆးလၢႆလၢႆပၢင် ၶႃႈဢမ်ႇၸၢင်ႈဢဝ်ဝီႇတီႇဢူဝ်ႇ တီႈၼႂ်းပၢင်သွၼ်ၶႅမ်ႉပွႆး တီႈလဵၼ်ႈၵဵမ်း ယဝ်ႉၵေႃႈ လူမ်ႉလုၵ်ႉၶုၵ်းၵၢၼ်း ၵူႈၸိူဝ်ႉၵူႈမဵဝ်း ယဝ်ႉၵေႃႈ မႃးၼႄၵူႈၵေႃႉ။ ၵူၺ်းၵႃႈဝႃႈ ၶႃႈဢဝ်ဝီႇတီႇဢူဝ်ႇပွတ်းပွတ်းဢၼ်ၼႆႉ မႃးၼႄႁႂ်ႈၵူႈၵေႃႉလႆႈႁၼ်တီႈၼႂ်းတႃ ၸိူင်ႉၼင်ႇၼႆၶႃႈၼေႃႈ။ ၵူႈၵေႃႉၵေႃႈ တေယၢမ်ႈႁၼ်ဝီႇတီႇဢူဝ်ႇၼႆႉမႃးတႃႇသေႇယူႇ။ ၵူၺ်းၵႃႈ ဝၼ်းမိူဝ်ႈၼႆႉ တီႈႁဝ်းၶႃႈႁဵၼ်းႁူႉမႃး တင်းဝၼ်းၼႃႇၶႃႈၼေႃႈ တီႈႁဝ်းၶႃႈႁဵၼ်းႁူႉမႃးလၢႆလၢႆပွၵ်ႈၼႆႉၼႆႉ ပေႃးႁဝ်းၶႃႈပွင်ႇၸႂ်သၢမ်ၶေႃႈၼႆႉၵေႃႈ တေႁဵတ်းႁႂ်ႈႁဝ်းၶႃႈသၢင်ႈၸုမ်းတီႈယိုၼ်ႈယႂ်ႇၶိုၼ်ႈၶႃႈ။ ၶႃႈပဵၼ်ၵူၼ်းၵေႃႉၼိုင်ႈၶႃႈ ၸၢၵ်ႇတေၸႃႉၼိုင်ႈၵေႃႉၼႃႇၶႃႈၼေႃႈ ႁူမ်ႈပႃး ၸီႇၼိုင်ႈၼိုင်ႈၵေႃႉ ယဝ်ႉၵေႃႈသၢင်ႈၸုမ်းမႃးတီႈယႂ်ႇၶိုၼ်ႈ။ ၼႆႉၵေႃႈပဵၼ်ပၢင်သွၼ်ၶႅမ်ႉပွႆး ပွၵ်ႈမိူဝ်ႈပူၼ်ႉမႃးၼႃႇၶႃႈၼေႃႈ။ ၼႆႉၵေႃႈတေပဵၼ်ဢဵၼ်ႁႅင်းပီႈၼွင်ႉတႆးႁဝ်းၼႆႉၵေႃႈ ဝႃႈလႆႈၵမ်းသိုဝ်ႈၶႃႈ။ ဝၢႆးလိူဝ်သေ ႁဝ်းၶႃႈၶိုၼ်ႈယႂ်ႇၸိူင်ႉၼင်ႇၼႆယဝ်ႉၼႆၼႆႉ ဢမ်ႇႁိုင်ၶႃႈၼေႃႈ ႁဝ်းၶႃႈၵေႃႈမီးၵူၼ်းတီႈၵိူတ်ႇၽွၼ်းလႆႈၶႃႈၼေႃႈ လႆႈၸၼ်ႉလႆႈငိုၼ်းတင်းၼမ်တင်းလၢႆႁႄ။ ဢၼ်ၼႆႉၵေႃႈတေပဵၼ်မိူဝ်ႈဝႃးၼႃႇၶႃႈၼေႃႈ မိူဝ်ႈဝႃး ပွၵ်ႈၵမ်းလိုၼ်းသုတ်း တီႈႁဝ်းၶႃႈႁဵတ်းပၢင်သွၼ်ၶႅမ်ႉဝႆႉ လႄႈၵေႃႈလႆႈထၢႆႇၶႅပ်းႁၢင်ႈႁူမ်ႈၵၼ်။ တႄႇဝႃႈတီႈၼႆႈၼႆႉ တေဢမ်ႇပႃးသၢႆၼူၼ်းၶမ်းလႄႈ ပီႈၶမ်းဢိင်ႇ။ ၵူၺ်းဝႃႈ သၢႆၵၢၼ်ၼူၼ်းၶမ်းလႄႈ တင်းပီႈၶမ်းဢိင်ႇၵေႃႈ ပဵၼ်သၢႆၵၢၼ်တီႈဢၼ်ၶိုၼ်ႈယႂ်ႇ မီးမႄႈထိမ်းတီႈတူၺ်းထိုင်လုၵ်ႈထိမ်းလႆႈ တဵမ်တီႈတဵမ်ထူၼ်ႈယူႇယဝ်ႉ။ ယဝ်ႉၵေႃႈ တေၵိူတ်ႇမႃးထႅင်ႈ ဢၼႃႇၵၢတ်ႈတႆးမုၼ်းထႅင်ႈ ပဵၼ်လၢႆလၢႆၵေႃႉ မိူၼ်ၵၼ်ၶႃႈ။ ဝၼ်းမိူဝ်ႈၼႆႉ တီႈၼႂ်းၶႅပ်းႁၢင်ႈၼႆႉၵေႃႈ ပဵၼ်ၼႃႈတီႈပုၼ်ႈၽွၼ်းၶွင်ၶႃႈၵေႃႈ တီႈတေလႆႈတူၺ်းထိုင်လူၺ်ႈတီႈသၢမ်လွင်ႈ ဢၼ်မိူဝ်ႈၵႆႈၼၼ်ႉႁေၵေႃႈ ယုၵ်ႉမုၼ်းႁႂ်ႈၵူႈၵေႃႉ တီႈၼႂ်းၶႅပ်းႁၢင်ႈၼႆႉ ပဵၼ်ၸိူင်ႉၼင်ႇၼႆ တႆးမုၼ်းၵူႈၵေႃႉ ၸင်ႇလီၶႃႈ။ ၶႂ်ႈတေဢဝ်တႆးမုၼ်းၼႆႉ ယွၼ်းသဵင်လင်လင်ၽွင်ႈၶႃႈ။ ဢေႃႈၶႃႈ ယွၼ်ႉပိူဝ်ႈၸိူင်ႉၼၼ်လႄႈ ၸင်ႇဝႃႈ ႁဵတ်းသၢင်ႈၼႃႈၵၢၼ် သူဝ်ႇသျႄႇမီႇတီႇယႃႇ မၼ်းၼႆႉၼႆႉ ၽွၼ်းလႆႈမီးတင်းၼမ်တင်းလၢႆၶႃႈ။ ၵူၺ်းၵႃႈဝႃႈ တီႈဢၼ်ၼႄၵၼ်ငၢႆႈငၢႆႈ မၢင်ၵေႃႉမႃး တေဢဝ်ႁိူၼ်းဢဝ်ၵႃးမႃးၼႄၵၼ်ၵေႃႈ မီးမိူၼ်ၵၼ်ယူႇယဝ်ႉၼႃႇၶႃႈၼေႃႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ တေၼႄပၼ်ပဵၼ်ငိုၼ်းၶဝ်ႈၶႃႈၼေႃႈ လၢႆးလႆႈႁူမ်ႈတီႈၼႂ်း Success Mall ၶႃႈ။ ၶႃႈသမၵ်ႉမိူဝ်ႈဝၼ်းထီႉ 9 လိူၼ်ထီႉ 4 ပီ 2021 ၶႃႈၼေႃႈ။ တင်းမူတ်းၵေႃႈ 14,518,269 ဝၢတ်ႇ ငိုၼ်းထႆးၶႃႈ။ ယဝ်ႉၵေႃႈ ပေႃးပဵၼ်ငိုၼ်းမၢၼ်ႈၼႆႉၼႆႉ လူဝ်ႇၼပ်ႉၸွမ်းၵၼ်လႄႈၶႃႈယဝ်ႉၼေႃႈ။ လႆႈၵႃႈႁိုဝ်ၶႃႈၼၼ်ႉ ဢၼ် 10 ပၢၵ်ႇ ႁဵင် မိုၼ်ႇ သႅၼ် ႁဵင် 861 ဢူၺ်း ဢမ်ႇၸႂ်ႈၶႃႈ 18,613 သႅၼ် ၸိူင်ႉၼႆၶႃႈၼေႃႈ။ ငိုၼ်းမၢၼ်ႈၶႃႈ ၼႃႇၶႃႈၼေႃႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ဢၼ်ၼႆႉ ၸိူဝ်းႁဵတ်းမႃးၼႂ်းၶၢဝ်းတၢင်း 4 ပီပၢႆၶႃႈ။ ပေႃးလိူၼ်ထီႉ 4 ဝၼ်းထီႉ 9 ပီၼႆႉၵေႃႈ တဵမ် 5 ပီၶႃႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈၼႆႉ ၸင်ႇဝႃႈ လိူဝ်သေငိုၼ်းယဝ်ႉ တင်းၼမ်တင်းလၢႆ လွင်ႈမိုတ်ႈၵိုဝ်း လွင်ႈၸမ်ၸႂ် တၢင်းသိူဝ်းၸႂ် လွင်ႈၶိုၼ်ႈယႂ်ႇ ပၢႆးႁူႉပၢႆးဝူၼ်ႉ တူဝ်ၸဝ်ႈၵဝ်ႇ လႅၵ်ႈလၢႆႈမႃး တင်းၼမ်တင်းလၢႆသေဢမ်ႇၵႃး ဢၼႃႇၵၢတ်ႈဝၼ်းမိူဝ်းၼႃႈ သမ်ႉဝႃႈတေမီးလွင်ႈဢီႈသင် ပိၼ်ႇပႅင်ႇလႅၵ်ႈလၢႆႈ တေထူပ်းပၼ်ႁႃၸိူင်ႉၼင်ႇႁိုဝ်ၵေႃႈယဝ်ႉ ပဵၼ်ၼၢင်းယိင်းၵေႃႉမႂ်ႇထႅင်ႈၼိုင်ႈၵေႃႉ ဢမ်ႇၸႂ်ႈဝႃႈတေယွမ်းသုမ်းတေႃႇပၼ်ႁႃ ပဵၼ်ၵူၼ်းၵေႃႉတီႈတေတေႃႇသူႈ မိူဝ်ႈဢွၼ်တၢင်းၼႆႉၼႆႉ တွၼ်ႈတႃႇတေၵႂႃႇဝၢၼ်ႈတႂ်ႈမိူင်းၼိူဝ် ႁဵတ်းၵၢၼ်ဝႃႈၼႆၵေႃႈ ဢမ်ႇႁတ်း တႄႇဝႃႈတေႃႈလဵဝ်ၼႆႉၼႆႉၼႆႉ ႁတ်းၵႂႃႇၵူႈတီႈၵူႈတၢင်းသေဢမ်ႇၵႃး မိူဝ်ႈပူၼ်ႉမႃးၼႆႉၵေႃႈ မိူဝ်းလူင်းပိုၼ်ႉတီႈ တီႈမိူင်းတႆးမႃးယဝ်ႉ။ ၵိုတ်းလိုဝ်ႈတီႈၼႆႈၵူၺ်းၶႃႈၼႆႉ ပႆႇၸႂ်ႈၶႃႈ ႁၢင်ႈႁႅင်းတၢင်းၼႃႈတေ မိူဝ်းပူၵ်းပွင်ၼႃႇၶႃႈၼေႃႈ လၢႆလၢႆၵေႃႉ တီႈပဵၼ်တူဝ်တႅၼ်းၼႃႇၶႃႈၼေႃႈ တီႈပဵၼ် ၽူႈႁူမ်ႈသၢင်ႈၼႃႈၵၢၼ် တီႈယူႇဝႆႉတီႈၼႂ်းမိူင်းတႆးလႄႈၼႆႉ ပီ 2026 ၼႆႉၼႆႉ တေဢၢၼ်းၵိူတ်ႇၸမ်ႉၼႆ တၢႆဝုၼ်းထႅင်ႈပဵၼ်လၢႆလၢႆသိပ်းၵေႃႉၶႃႈ။ ယဝ်ႉၵေႃႈ ယုမ်ႇယမ်ဝႃႈ ၵူၼ်းတီႈဢၼ်တေမီးလၢႆးလႆႈလၵ်းသႅင်ၶိုၼ်ႈၼိူဝ်ငိုၼ်းထႆးၵေႃႈ ပဵၼ်ၵူႈၵေႃႉတီႈယူႇၼႂ်းၶွင်ႇၼႆႉၵူႈၵေႃႉၶႃႈ။ ၸွင်ႇၼင်ႇဝၼ်းၼႆႉ ပဵၼ်ဢၼ်ယိၼ်းၸူမ်းၶွပ်ႈၸႂ်ထိုင်ၵူႈၵေႃႉႁႅမ်ၵႃႈ ယိၼ်းၸူမ်းၶွပ်ႈၸႂ်ထိုင်ပႃး ဢပ်ႉလၢႆးၽူႈၼမ်းလႄႈတင်းၸဝ်ႈၶွင်ႁူင်းၵၢၼ်ၶႃႈ။ ယိၼ်းၸူမ်းၶွပ်ႈၸႂ်တႄႉတႄႉၶႃႈ။ ၵေႃႈတႃႇၶႃႈ တေမီးမွၵ်ႈၶႃႈၼႆႉၶႃႈ တေၶိုၼ်းယွၼ်းဢဝ်မႅတ်ႉပၼ်ၽိၵ်ႉၵဝ်ႉၶႃႈၼေႃႈ။ ၶႃႈ ဢဝ်။